ၼၢင်းယိင်းႁႅင်းၵၢၼ်ၵေႃႉၼိုင်ႈ ထုၵ်ႇၺႃးၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈဝဵင်းၵဵင်းမႂ်ႇ တီႉၺွပ်း ႁႅင်းၵၢၼ်သဵင်လင်ဢူၼ်ႈဢၢၼ် မေႃးမႄးႁႅင်းလႄႈ ထုၵ်ႇၺႃးၵူၼ်းဝၢၼ်ႈၶဝ် တိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ် မႃးထတ်းမႃးတီႉ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈၼႆၶႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဢမ်ႇၼၼ်ၵေႃႈ လဝၵ တေႃးမေႃး ၵဵင်းမႂ်ႇ လႆႈႁူမ်ႈၵၼ်သေၵေႃႈ တီႉၺွပ်းၵုမ်းတူဝ်လႆႈ ၼၢင်းယိင်းၵေႃႉၼိုင်ႈၼႆၶႃႈ။ ၸွမ်းၼင်ႇပိူင်ပေႃႇလသီႇမီးဝႆႉဝႃႈ ႁႂ်ႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆႉ ၶပ်းၶိုင်ၵၢၼ်ၵူတ်ႇထတ်းၵူၼ်းတၢင်ႇဝၢၼ်ႈတၢင်ႇမိူင်း တီႈဢၼ်မီးလွင်ႈႁဵတ်းတၢင်းသၢင်ႈ ဢမ်ႇၵိုင်ႇငၢမ်ႇၼေႃႈ မႃးယူႇတီႈၼႂ်းမိူင်းထႆးသေၵေႃႈ ဢမ်ႇၸွမ်းပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ၸိူဝ်းဢၼ်ၶဝ်ႈမႃးသေၵေႃႈ တူဝ်တႄႉၵေႃႈဝႃႈပဵၼ်ႁႅင်းၵၢၼ် ၵူၺ်းၵႃႈဝႃႈ လွင်ႈႁဵတ်းတၢင်းသၢင်ႈသမ်ႉ ဢမ်ႇၸႂ်ႈလႆႈၸိူဝ်းၼႆႉၼႆၶႃႈၼေႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈၵေႃႈလႆႈသင်ႇႁႂ်ႈၸဝ်ႈၼႃႈတီႈ လၢႆလၢႆႁွင်ႈၵၢၼ်ၼႆႉၶႃႈ ႁႂ်ႈၶဵင်ႈၶႅင်ၵူတ်ႇထတ်း ယဝ်ႉၵေႃႈ ႁႄႉၵင်ႈလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေလႄႈၼႆ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 12 ပီ 2025 တီႈပူၼ်ႉမႃးၼၼ်ႉ ၾၢႆႇလဝၵ ၵဵင်းမႂ်ႇၶႃႈၵေႃႈ လႆႈၸွမ်းတူဝ်ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈၼႆၶႃႈဢေႃႈ။ မၼ်းၼၢင်းၼႆႉတႄႉၵေႃႈ မီးဝႆႉမၢႆ ဢမ်ႇၼၼ်ၵေႃႈ ၽိုၼ်လိၵ်ႈ တႃႇတေၸွမ်းတီႉၺွပ်းမၼ်းၼၢင်း တီႈၸႄႈတွၼ်ႈထၼ်းပူႇရီႇၼႆဢေႃႈ။ မၼ်းၼၢင်းၼႆႉ ႁဵတ်းၽိတ်းတီႈၼႂ်းပိုၼ်ႉတီႈ သၽေႃး ၶူႇၶူတ်း တီႈၸႄႈတွၼ်ႈပထုမ်ထႃႇၼီႇ ႁဵတ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသိုပ်ႇႁႃ ထိုင်တီႈပေႃးလႆႈႁူႉဝႃႈ မၼ်းၼၢင်းၼႆႉၶႃႈ လွမ်မႃးသွၼ်ႈတူဝ်ယူႇတီႈၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ပွင်ႇဝႃႈ ဢၼ်တီႈမၼ်းၼၢင်းႁဵတ်းၽိတ်းတႄႉၵေႃႈ ပဵၼ်တၢင်းပွတ်းတွၼ်ႈ ၸႄႈတွၼ်ႈပထုမ်ထႃႇၼီႇ ၸိူဝ်းၼၼ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တႆႇငိူၼ်ႈထိုင်တီႈပေႃးလႆႈႁူႉဝႃႈ မၼ်းၼၢင်းၼႆႉ ယူႇတီႈလႂ် ၵႂႃႇတီႈလႂ် မႃးတီႈလႂ် သင်သင် ႁဵတ်းၸိူင်ႉၼႆၼေႃႈ။ လိုၼ်းသုတ်းၼႆႉ ပိူၼ်ႈၵေႃႈ ႁူပ်ႉထူပ်းႁၼ်တူဝ်မၼ်းၼၢင်း တီႈၵိုတ်းလူတ်ႉ တီႈသႅင်ႇ ဢၼ်ၶဝ်ႁွင်ႉဝႃႈ ႁၢင်ႈၼၼ်ႉၶႃႈၼႃႇ ႁၢင်ႈၸိုဝ်ႈသဵင်ယႂ်ႇတီႈၼိုင်ႈ တီႈၼႂ်းဝဵင်းၵဵင်းမႂ်ႇၼႆၶႃႈဢေႃႈ။ ၵမ်းၼၼ်ႉ ပိူၼ်ႈၵေႃႈၼႄတူဝ်ဝႃႈ ဢၼ်ၼႆႉပဵၼ်ၽူႈမီးပုၼ်ႈၽွၼ်းၼႃႇ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ယွၼ်းၵုမ်းတူဝ်မၼ်းၼၢင်း ႁဵတ်းၼႆၼၼ်ႉၶႃႈၼႃႇ။ မၼ်းၼၢင်းၼႆႉတႄႉၵေႃႈ မီးဝႆႉတၢင်းၽိတ်းတီႈဝႃႈ လႅၼ်ပိူၼ်ႈဝႃႈၼႃႇ။ လႅၼ်ၼႆႉ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ လႅၼ်ငိုၼ်းလႅၼ်တွင်း ႁဵတ်းၼႆဢေႃႈ။ လွၵ်းလၢႆးတီႈဢၼ်မၼ်းၼၢင်းႁဵတ်း လွၵ်းလၢႆးတီႈဢၼ်မၼ်းၼၢင်းၶျေႃးလႅၼ်ပဵၼ်ႁိုဝ်တႄႉ ပိူၼ်ႈၵေႃႈ ဢမ်ႇတႅမ်ႈဝႆႉတႅၵ်ႇလႅင်း ႁဵတ်းၼႆဢေႃႈ။ ဝၢႆးလင်သေ တီႉၺွပ်းၵုမ်းတူဝ်မၼ်းၼၢင်းယဝ်ႉၼႆ ပိူၼ်ႈၵေႃႈတေဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈၸႄႈတွၼ်ႈပထုမ်ထႃႇၼီႇ ပိူဝ်ႈတႃႇတေၶပ်းၶိုင်သေၵေႃႈ ပၼ်တူတ်ႈတၢမ်ႇၵႂႃႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ် ၽဵၵ်ႉၶွင်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈဝဵင်းၵဵင်းမႂ်ႇ တၢင်ႇဝႆႉၵမ်းသိုဝ်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းၽိတ်းမၼ်းၼၢင်းၼႆႉၶႃႈၼႃႇ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ လႅၼ်ၼၼ်ႉၶႃႈၼႃႇၼေႃႈ လႅၼ်ပိူၼ်ႈဝႃႈ ႁဵတ်းၸိူင်ႉၼႆၸိူင်ႉၼႆလႄႈ ႁႅဝ်ၵေႃႈႁဵတ်းႁႂ်ႈပိူၼ်ႈလႆႈသဵင်ႈငိုၼ်းသဵင်ႈတွင်းၸွမ်း သုမ်းငိုၼ်းသုမ်းတွင်းၸွမ်း ႁဵတ်းၸိူင်ႉၼႆၼႆႉ ၵူၺ်းၵႃႈဝႃႈ လွၵ်းလၢႆးတီႈမၼ်းၼၢင်းလႅၼ်တႄႉ ပဵၼ်လွၵ်းလၢႆးၸိူင်ႉႁိုဝ်တႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ပိူၼ်ႈဢမ်ႇလႆႈတႅမ်ႈတႅၵ်ႇလႅင်းဝႆႉၵမ်းသိုဝ်ႈႁဵတ်းၼႆၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ႁႅင်းၵၢၼ်ၼႃႇ ၶၢတ်ႈႁွင်ႈယူႇ သမ်ႉၵႆႉၵိၼ်ၵျေႃႇလွၵ်ႇၵွၵ်း သဵင်လင်ဢူၼ်ႈဢၢၼ်မေႃးမႄးၼႆသေလႄႈ ထိုင်တီႈၵူၼ်းဝၢၼ်ႈၶဝ် တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းဝႃႈၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼေႃႈ ၵေႃႈလႆႈႁပ်ႉတိူင်ႇလၢတ်ႈဝႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၼႆႉၶႃႈ သဵင်လင်ၼႃႇဝႃႈ သဵင်လင်ဢူၼ်ႈဢၢၼ် မေႃးမႄး ႁဵတ်းၸိူင်ႉၼႆ လိူဝ်ၼၼ်ႉၵေႃႈ သမ်ႉမီးလွင်ႈၵဵဝ်ႇၶွင်ႈတင်း ယႃႈမဝ်းၵမ်ပႃးၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၶပ်းၶိုင်ၵၢၼ်ၵမ်းလဵဝ်ၶႃႈၼေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းၶဝ် ပွင်ႇလႅင်းမႃးၼႆၶႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ၶဝ်ပွင်ႇလႅင်းမႃးဝႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ် မႃးၶၢတ်ႈႁွင်ႈယူႇတီႈႁိမ်းၶဝ်ၼၼ်ႉၼေႃႈ။ ႁႅင်းၵၢၼ်ၼႆႉၼႆႉ ၶဝ်ၼႆႉၵေႃႈ ၵိၼ်ၵျေႃႇလေႃႇၵွၵ်းၵၼ် ယုင်ႈၵဵဝ်ႇပႃး ယႃႈမဝ်းၵမ် လႄႈ မီးလွင်ႈၶၢႆယႃႈမဝ်းၵမ် သဵင်လင်ဢူၼ်ႈဢၢၼ်မေႃးမႄး ၼေႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ မီးလွင်ႈထၢင်ႇထိူမ်လႄႈ ဢွၼ်ၵၼ်ၵူဝ်ၵူဝ်ႁႄႁႄ လိူဝ်သေၼၼ်ႉၵေႃႈ သဵင်လင်ၼႃႇၼၼ်ႉၶႃႈၼႃႇၼေႃႈ မၼ်းၵေႃႈတိုၵ်ႉၶိုၵ်ႉ လွင်ႈယူႇလွင်ႈၵိၼ် ၵူၼ်းမၢင်ၵေႃႉမၢင်ႁိူၼ်း ပိူၼ်ႈၵေႃႈၸိူၵ်ႈယူႇယဵၼ်ယဵၼ် ႁဵတ်းၸိူင်ႉၼႆ။ ၵူၼ်းဝၢၼ်ႈၶဝ်ၵေႃႈ မႆႈၸႂ်ဝႃႈ ၵူဝ်မၼ်းပဵၼ်လွင်ႈႁၢဝ်ႈလွင်ႈၵႅမ်ၸွမ်းမႃး ႁဵတ်းၸိူင်ႉၼႆႁေလႄႈ ၸင်ႇလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဝၢင်းၽႅၼ်ႁေၵေႃႈ ၶျေႃးသိုဝ်ႉ ယႃႈမဝ်းၵမ်တီႈၶဝ် ၽိူဝ်ႇဝႃႈတိတ်းတေႃႇၵပ်းသိုပ်ႇၵၼ်လႆႈ ႁူႉတီႈႁူႉတၢင်းယဝ်ႉၼႆၵေႃႈ လႆႈၶဝ်ႈၵႂႃႇလွမ်ႉၶွပ်ႇတီႈႁွင်ႈၶၢတ်ႈၶဝ်ၼၼ်ႉ။ ႁွင်ႈၶၢတ်ႈၶဝ်ၼၼ်ႉတႄႉၵေႃႈ မီးဝႆႉယူႇတီႈမူႇတီႈ 5 ဢိူင်ႇဢွမ်ႉယႂ်ႇ ၸႄႈဝဵင်းသၢမ်ၽၢၼ်း ၸႄႈတွၼ်ႈၼၶွၼ်းပထူမ်ၼႆၶႃႈဢေႃႈ။ ၵူဝ်ႇထတ်းထူပ်းႁၼ် ၸိုဝ်ႈႁွင်ႉဝႃႈ ၼၢႆးဢွင်ႇၵူဝ်ႇၼေႃႈ ဢႃႇယုလႆႈ 24 ပီၼႆၶႃႈ။ ယဝ်ႉၵေႃႈ ၼၢႆးသေႃးမိၼ်း ဢႃႇယုလႆႈ 28 ပီ၊ ၼၢႆးသၢၼ်းမိၼ်း ဢႃႇယုလႆႈ 20 ပီ လႄႈ ၼၢႆးထဵတ်ႉဢူး ဢႃႇယုလႆႈ 27 ပီၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉ လႆႈမႃးၶၢတ်ႈႁွင်ႈယူႇတီႈႁွင်ႈၶၢတ်ႈတီႈၼၼ်ႈၼႆၶႃႈ။ လိူဝ်သေၼၼ်ႉၼႆၵေႃႈ ယင်းႁူပ်ႉထူပ်းႁၼ်ပႃးထႅင်ႈ ယႃႈမဝ်းၵမ်။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈပၼ်တၢင်းၽိတ်းၸိူဝ်းၶဝ်ဝႃႈ ႁူမ်ႈၵၼ်ၶၢႆယႃႈမဝ်းၵမ် ႁဵတ်းၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ယိုတ်းလႆႈပႃးယႃႈမဝ်းၵမ်ၼႆႉ 65 မဵတ်ႉ ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ ဝၢႆးႁေၵူဝ်ႇထတ်းတူၺ်း လွင်ႈဝတ်းဝႆႉလႄႈ လွင်ႈပိုၼ်းၶဝ်ၸိူဝ်းၼႆႉယဝ်ႉ ယင်းႁူပ်ႉထူပ်းႁၼ်ဝႃႈ မီးၼိုင်ႈၼႂ်းၸိူဝ်းၶဝ်ၼၼ်ႉၶႃႈၼႃႇ ပဵၼ်ၵူၼ်း တီႈဢၼ်ဝတ်းဝႆႉဢမ်ႇတဵမ်ထူၼ်ႈ ႁဵတ်းၼႆ ဝတ်းဝႆႉဢႃႇယုမၼ်းမူတ်းယဝ်ႉ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဢူဝ်ႇဝႃႇသတေး ဝတ်းဝႆႉၶဝ်ၼႆႉ မူတ်းယဝ်ႉၵႂႃႇ ၸဵမ်မိူဝ်ႈ 2082 ဝၼ်း ဢမ်ႇၼၼ်ၵေႃႈ မိူဝ်ႈ 5 ပီတီႈပူၼ်ႉမႃးၼၼ်ႉယဝ်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉၶႃႈၼေႃႈ သူင်ႇၵႂႃႇတီႈႁူင်းပလိၵ်ႈၽူဝ်းထီႇၵႅဝ်ႈ ပိူဝ်ႈတႃႇတေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈ မီးၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ႁၢင်ႈႁႅၼ်းတီႈတေတိူဝ်းၶႂၢၵ်ႈ ၵူၼ်းၸိူဝ်းဢၼ်ၵဵဝ်ႇၶွင်ႈၸွမ်းၶဝ် လႆႈၸိူဝ်းၼႆႉသိုပ်ႇၵႂႃႇၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင် ၾၢႆႇပလိၵ်ႈၶဝ်ၼႆႉၵေႃႈ လၢတ်ႈဝႃႈ ပဵၼ်သမ်ႉဝႃႈ ယိုတ်းလႆႈယႃႈမဝ်းၵမ်ၼႆႉ ဢမ်ႇပေႃးၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းပဵၼ်လွင်ႈတီႈဢၼ်လီတူၵ်းၸႂ် ၵွပ်ႈပိူဝ်ႈဝႃႈ ပဵၼ်ႁႅင်းၵၢၼ်မႃးယူႇ တီႈတႄႉမၼ်းၼႆႉ လူဝ်ႇၶတ်းၸႂ်ႁဵတ်းၵၢၼ် လူဝ်ႇၶတ်းၸႂ်ပဵၼ်ၵူၼ်းလီၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ သမ်ႉမႃးႁဵတ်းသၢင်ႈလွင်ႈဢၼ်လီၵူဝ်လီၵၢၵ်ႇ ၼႂ်းပိုၼ်ႉတီႈၼၼ်ႉၼႃႇ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁူႉသိုၵ်းဝႃႈ ဢမ်ႇလွတ်ႈၽေး ႁဵတ်းၸိူင်ႉၼႆလႄႈ ႁၼ်ထိုင်ဝႃႈ မၼ်းၵေႃႈသမ်ႉၸၢင်ႈပဵၼ်ၽေး ႁဵတ်းၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်းၶဵင်ႈၶႅင် ၵူဝ်ႇထတ်းၶႃႈၼေႃႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးတေၸၢင်ႈယူႇလႆႈၼင်ႇၵတ်းယဵၼ်လႄႈ လွတ်ႈၽေးၶဵၼ်ၼၼ်ႉၼႆၶႃႈ။ ပေႃးယဝ်ႉၵေႃႈ တေၶပ်းၶိုင်ၶဵင်ႈၶႅင် ထတ်းမိူၼ်ၼင်ႇႁႅင်းၵၢၼ် မၢင်ၵေႃႉမၢင်ၵူၼ်း မၢင်ၸိူဝ်း တီႈဢၼ်ႁဵတ်းသၢင်ႈ လွင်ႈဢမ်ႇၼိမ်သဝ်းဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ႁူပ်ႉထူပ်းႁၼ်ၵူၼ်းႁႅင်းၵၢၼ် မၢင်ၵေႃႉမၢင်ၵူၼ်းၶႃႈၼေႃႈ တီႈႁဵတ်းသၢင်ႈလွင်ႈဢမ်ႇၼိမ်သဝ်း ဢမ်ႇၼၼ်ၵေႃႈ လွင်ႈဢၼ်တုမ်ႉတိူဝ်ႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ ႁႂ်ႈလႆႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်လႆႈယူႇတႃႇသေႇၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶပ်းၶိုင်ႁၵ်ႉသႃ လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်းၵႂႃႇဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။